ဢူဝ်ႇၶေႇ မႂ်ႇသုင်ၵူႈၵေႃႉၼေႃႈ ဢူၺ်းၵေႃႉၶဝ်ၵၼ်သဵင်ႈၼေႃႈ။ မိူဝ်ႈၼႆႉၵေႃႈ မႃးထူပ်းၶႃႈထႅင်ႈ ၸွင်ႈယူႇထုပ်ႉ တႆးတူင်ႇလၢဝ်းၶႃႈၼေႃႈ။ ဢူဝ်ႇၶေႇ။ မႃးထႅင်ႈ ပၢတ်ႈၼႆႉၼႆႉ ၵေႃႈမႃးသွၼ်ဢၼ်ၵဝ်ႇၶႃႈၼေႃႈ။ မႃးသွၼ်လၢႆးပိၼ်ႇၸိုဝ်ႈၾႅၼ်းၽဵတ်ႉၶႃႈၼေႃႈ။ ဢမ်ႇၸႂ်ႈၾဵတ်ႉပုၵ်ႉၶႃႈၼေႃႈ။ ၾႅၼ်းၽဵတ်ႉဢႃႈ ပိူၼ်ႈႁွင်ႉၽႅၵ်ႇ ႁွင်ႉၽဵတ်ႉ တေဢမ်ႇႁူႉၶႃႈၼေႃႈ။ ႁႃႉ။ ႁွင်ႉပေႃးပဵၼ်ၼေႃႈ။ ၵေႃႈၶေႃဝႃႈ ဢၢႆႈဝီႇတီႇဢူဝ်ႇၶႃႈ တီႈဢၼ်ၶႃႈသွၼ် ၵမ်းမၼ်းတၢင်း မၼ်းပေႃးႁူႉတီႈမၼ်းလီၼႆၶႃႈဝႃႈ။ ၶႃႈတေမႃးသွၼ်ဝႆႉၶႃႈၼေႃႈ။ ႁဝ်းၶႃႈလိူမ်ႈတူၼ်ႈတီႈ လုတ်ႇၼႆႉမႃးၶႃႈၼေႃႈ။ ၼႆႉၶႃႈ ႁဝ်းၵေႃႈမႃးၶဵၼ် တူဝ်ၸတ်းၵၢၼ်ၶႃႈၼေႃႈ။ ၼႆႉၶႃႈ တူဝ်ၸတ်းၵၢၼ်ၽဵတ်ႉၶႃႈၼေႃႈ။ ၼႆႉၶႃႈ ဢူဝ်ႇၶေႇ ၼႆႉၶႃႈၼေႃႈ။ ႁဝ်းၵေႃႈတူၵ်းလူင်းၶဝ်ႈၵႂႃႇ ၼႆႉၶႃႈ။ ႁဝ်းၵေႃႈမႃးလုတ်ႇဢဝ်ၼႆႉၶႃႈၼေႃႈ။ ဢူဝ်ႇၶေႇ ပေႃးလုတ်ႇယဝ်ႉယဝ်ႉၼႆၵေႃႈ ဢဝ်ၶိုၼ်းၵႂႃႇၶဝ်ႈၶႃႈၼေႃႈ။ ၼႆႉၶႃႈ ဢဝ်ၶိုၼ်းမႃးၶဝ်ႈတီႈၼႆႈၶႃႈ။ ပေႃးၵူတ်းၶဝ်ႈၵႂႃႇယဝ်ႉၼႆ မၼ်းတေႁၼ်မႃးၼႃႈၼႆႉၶႃႈၼေႃႈ။ ႁေး မိူဝ်ႈၸဝ်ႉႁဝ်းမီးလၢႆဢၼ်ၼႆၵေႃႈ ပိၼ်ႇဢၼ်ၼိုင်ႈၼႆႉၶႃႈ။ ၼႆႉၶႃႈ ပေႃးမီးလၢႆဢၼ်ၼႆၵေႃႈ ၶဝ်ႈမႃးပိၼ်ႇၵၼ်ၼႆႉၶႃႈၼေႃႈ။ တေမီးတီႈပိၼ်ႇၶႃႈၼေႃႈ။ ၼႆႉၶႃႈ မၼ်းတေ မိူဝ်ႈၸဝ်ႉႁဝ်းၶႂ်ႈပိၼ်ႇၼႆၶႃႈ ႁဝ်းၵေႃႈ တူၵ်းလူင်းၵႂႃႇၼႆႉၼေႃႈ၊ တူၵ်းလူင်းၵႂႃႇၼႆႉၼေႃႈ။ လႄႈၵေႃႈ တေၶိုၼ်ႈမႃးၼႃႈၼႆႉၼေႃႈ၊ တေၶိုၼ်ႈမႃးၼႃႈၼႆႉ တႆး 77 ၼႆႉၶႃႈၼေႃႈ။ ဢူဝ်ႇၶေႇ။ လႄႈၵေႃႈ ၶဝ်ႈၵႂႃႇလႆႈထႅင်ႈၼႆႉ ၶဝ်ႈမႃးၵႃႈၼႆႉၶႃႈၼေႃႈ။ ပဵၼ်ႁၢင်ႈတိုၵ်းၼႆႉၼေႃႈ၊ ႁၢင်ႈၵႃႇပဝ်ႇ ႁၢင်ႈတိုၵ်းၼႆႉၶႃႈၼေႃႈ။ ပၢင်ႇ ၶဝ်ႈၵႃႈၼႆႉ ၽၢႆႇၶႂႃမိုဝ်းၼႆႉၶႃႈ။ ယဝ်ႉၵေႃႈ မႃးၵူတ်းၶဝ်ႈၼႆႉၶႃႈၼေႃႈ၊ ၵႃႈႁၢင်ႈမၢၵ်ႇလေႃႉၼႆႉ ၵၢၼ်တင်ႈၶႃႈၼႆႉၶႃႈၼေႃႈ။ ဢူဝ်ႇၶေႇ။ ဢူဝ်ႇၶေႇ ၵူတ်းၶဝ်ႈပႆ လႄႈၵေႃႈ ၵႃႈၼႆႉထႅင်ႈ ၼႆႉၶႃႈ ပဵၼ်ႁၢင်ႈၵမ်ၸိုမ်း ပဵၼ်ပၢၵ်ႇၵႃႇၼႆႉၶႃႈၼေႃႈ၊ ႁၢင်ႈပၢၵ်ႇၵႃႇၼႆႉၶႃႈၼေႃႈ။ ဝႃႈၶေႃႈမုၼ်းၽႅၵ်ႇ ႁိုဝ် ၽဵတ်ႉၼၼ်ႉလႄႈ ၼၼ်ႉလႄႈ ၵူတ်းၶဝ်ႈၵႂႃႇ ပႂ်ႉၵမ်းၶႃႈၼေႃႈ။ ဢေႃႈ မၼ်းတေၸႂ်ႉၶၢဝ်းယၢမ်းဢိတ်းဢွၼ်ႇ ၼႆႉၶႃႈၼေႃႈ။ မၼ်းတေမႃးၼႃႈၼႆႉၶႃႈၼေႃႈ။ မႃး ပေႃးမႃးၶဝ်ႈမႃးၼႃႈၼႆႉၵေႃႈ ႁဝ်းမႃး ၼႆႉၶႃႈ တေမီးဝႃႈ ပိၼ်ႇၸိုဝ်ႈၼႆၶႃႈၼေႃႈ။ ဢၼ်ၼႆႉပိၼ်ႇယင်းၼႃႇ ပိၼ်ႇၸိုဝ်ႈ ၶႂ်ႈလွင်းသႂ်ႇလႆႈ တႆးတူင်ႇလၢဝ်းၼေႃႈ။ ၼႆႉၶႃႈ လွင်းသႂ်ႇလႆႈ တၢင်ႇတီႈလႆႈ။ ႁဝ်းတေမႃးၶဵၼ်သႂ်ႇၶႃႈၼေႃႈ။ TAI ႁၢင်ႈ လႄႈၵေႃႈ TOMG လႄႈၵေႃႈ LAO ၶႃႈၼေႃႈ။ တႆးတူင်ႇလၢဝ်းၶႃႈၼေႃႈ။ ဢူဝ်ႇၶေႇ။ ႁဝ်းၵေႃႈမႃးၵူတ်းသႂ်ႇသီသွမ်ႇ ၼႆႉၶႃႈၼေႃႈ။ ပေႃးၶဵၼ်သႂ်ႇယဝ်ႉ ႁဝ်းၵေႃႈမႃးၵူတ်းသႂ်ႇတူဝ်ၼႆႉၶႃႈ၊ ၵူတ်းသႂ်ႇသီသွမ်ႇၼႆႉၶႃႈၼေႃႈ။ ၼိုင်ႈၵၢၼ်တေႃႇၶႃႈၼေႃႈ။ ၵူတ်းသႂ်ႇပုပ်ႉ ၼႆႉၶႃႈ မၼ်းတေမႃးလၢတ်ႈပၼ်ၶႃႈၼေႃႈ။ ၸိုဝ်ႈမႂ်ႇ တီႈႁဝ်းတေသႂ်ႇၶႃႈၼေႃႈ။ ဢၼ်တၢင်းၼိူဝ်ၼႆႉ ပဵၼ်ၸိုဝ်ႈၵဝ်ႇၶႃႈ။ မၼ်းထၢမ်ဝႃႈ မၼ်ႈၸႂ်ယူႇႁႃႉ တေဢဝ်ဢၼ်ၼႆႉၼႆၶႃႈၼေႃႈ။ ပေႃးဝႃႈႁဝ်းၶႂ်ႈဢဝ်တႆးၼႆၼႆႉ တႆးတူင်ႇလၢဝ်းၼႆႉၵေႃႈၼေႃႈ။ လႄႈၵေႃႈမွၵ်ႇဝႃႈ လွင်းၶေႃၵၢၼ်ပိၼ်ႇပႅင်ၶႃႈၼေႃႈ။ ဢူဝ်ႇၶေႇ။ လွင်းၶေႃၵၢၼ်ပိၼ်ႇပႅင်ၶႃႈၼေႃႈ။ ၼႆႉ ႁဝ်းၵူတ်းၶဝ်ႈတီႈသီၼမ်ႉငိုၼ်းၼႆႉၶႃႈၼေႃႈ၊ သီသွမ်ႇသွမ်ႇၶႃႈၼေႃႈ။ ၵူတ်းၶဝ်ႈၵႂႃႇ ဢဝ်တႆးတူင်ႇလၢဝ်းၼၼ်ႉလႄႈ။ ဢူဝ်ႇၶေႇ ၼႆႉၵေႃႈ လဵပ်ႈလွႆးၶႃႈၼေႃႈ။ ၵူတ်းသီသွမ်ႇသွမ်ႇၼႆႉၵေႃႈ ဢွၵ်ႇၵႂႃႇ ၼႆႉၶႃႈ လႆႈဢွၵ်ႇမႃးၼင်ႇၼႆၶႃႈၼေႃႈ။ ႁဝ်းၵေႃႈဢွၵ်ႇၵႂႃႇ ပႂ်ႉၵမ်းၶႃႈၼေႃႈ။ ပႂ်ႉၵမ်းၶႃႈၼေႃႈ။ ဢူဝ်ႇၶေႇ ၼႆႉၶႃႈၼေႃႈ ၶဝ်ႈမႃးယူႇၼႂ်းၾႅၼ်းၽဵတ်ႉ လႄႈၵေႃႈ ၽဵတ်ႉႁဝ်းလဵပ်ႈလွႆးၶႃႈၼေႃႈ။ မႃးတူၺ်းၶႃႈၼေႃႈ။ ၼႆႉၵေႃႈ ပဵၼ်တူင်ႇလၢဝ်းၶႃႈၼေႃႈ။ ၼႆႉၵေႃႈ ပဵၼ်တႆးတူင်ႇလၢဝ်းၶႃႈၼေႃႈ။ လဵပ်ႈလွႆးၶႃႈ။ ၼႆႉၶႃႈၼေႃႈ။ ဢူဝ်ႇၶေႇ မၼ်းၵေႃႈဢမ်ႇယၢပ်ႇၶႃႈၼေႃႈ မီးၵႃႈၼႆႉၶႃႈ။ ယိၼ်းၸူမ်းၵူႈၵေႃႉၶႃႈၼေႃႈ တီႈမႃး ၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်းပၼ်ၶႃႈၼေႃႈ။ မႃးတူၺ်းပၼ်ၵၼ်ၵေႃႈ ယင်းလီၶႃႈၼေႃႈ။ ယိၼ်းၸူမ်းၵူႈၵေႃႉၶႃႈ။ မႂ်ႇသုင်ၶႃႈ။